သဵင်ႈလူဝ်ႇဢွင်ႇ ၶိုတ်းၸဝ်ႈငဝ်ႈသႅင် ၶိုတ်းၸဝ်ႈငဝ်ႈသႅင်ၶႃႈၼေႃႈ။ ဢေႃႈ တီႈၶႃႈ ၸွမ်းၼင်ႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈၶႃႈ ဢွင်ႇပႅတ်ႇပိူင်ၼၼ်ႉလႄႈ ႁဝ်းၶႃႈၸင်ႇလႆႈ ၵႃႇရဝ ၶုပ်ႉၶွပ်ႈ ၵုင်ႇမုၼ် ၽြႃးပဵၼ်ၸဝ်ႈလႄႈ ႁႂ်ႈသႃႇသၼႃႇပေႃး ၸိုၼ်ႈႁိူင်းပိူင်းသႂ်ၼၼ်ႉ မီးၸိူင်ႉၼင်ႇၼႆ တီႈၶႃႈဢေႃႈ။ ႁဝ်းၶႃႈၼႆၵေႃႈ ႁႂ်ႈမိူၼ်ၼင်ႇ သွင်ႈၶမ်း သုမ်ႇငမ်းသေၵမ်း တီႈၶႃႈဢေႃႈ။ ဢွင်ႇသီႇယတု ဢွင်ႇသုမင်ႇၵလႃႇ ဢွင်ႇၵႂႃႇၼႃႈၶၢဝ်း ယိုတ်ႈယၢဝ်းႁိုင် ဢွင်ႇၼင်ႇ ပုတ်ႉထၵေႃးတမ ပိူင်ထိူၵ်ႈၶွင် ပလၢင်ႇတေႃႇ ႁိမ်းငဝ်ႈပေႃးထိၽူၺ်ၼိုင်ႈ။ ထိုင်တီႈသူင်ႇမိူၵ်ႈၸႂ် ၵျိူၵ်ႈၸမ်ဝၼ်းၶမ်ႈ ၵျၢမ်ႇၶိုင်ယွၼ်း ၼႆႉၶိုင်ယွၼ်း။ ၸင်ႇတင်ႈၸူးဢဝ်သိုၵ်းမူႇ ပူႇပႃႇၼမ်ၼႃႇ သတ်းလုပ်ႇယိူင်ႈ ယိမ်းၵွင်ႈလႅဝ် ႁွၵ်ႇႁူဝ် ယၵ်ႉၵိူင်ႇၶွၼ်း။ ၵွၼ်ႇတပ်ႉသိုၵ်း ဢၢင်ႈတိုၵ်း ပုင်ႇၵၢၼ်တေႃႇလၢၼ်ႇ သႂ်ႇၶမ်း ၸဝ်ႈငဝ်ႈသႅင်ၼႆႉၼႄႇ။ တူၺ်းလူမိုဝ်းမၼ်း ယေႇၽၢႆႇ 500 တႃမၢတ်ႈ မိုၼ်းလိူၵ်ႈငိူတ်ႈၸမ်ၵၼ် ၸင်ႇဢႃႇသွႆႈ သဵင်မႆႈၵျၢမ်းၶႅင်။ ႁႅင်ႇဢိူမ်ႈၸမ် ၶပ်ႉမႃးဝႃႈ လူင်လႄႈ လူင်လႄႈ ဢေႇႁႃႇ တေမီးၽူႈဢၼုၸွမ်း ႁူမ်ႈႁွမ်းယူႇၼမ်ၶိုၼ်း။ ၸႂ်ႈယူႇၶႃႈ ၸႂ်ႈယူႇၶႃႈ ၸုမ်းၸႃႉၶဝ် လုၵ်ႈသိုၵ်း ပုၵ်ႉတေ သၢၵ်ႈသေႇၶၢမ်ႇ ဢွၼ်ႁူၼ်ပိုၼ်းပိုၼ်း။ တိုၼ်းဝႃႈ မႂ်းသမ်ႉမီး ၸဝ်ႈလႆႈႁူႉၸွမ်း ႁူမ်ႈႁွမ်း သၢၵ်ႈသေႇၶၢမ်ႇ ၸၢမ်းလၢတ်ႈမႃးပၼ်လူးၼႆၼႄႇ။ ၵမ်းၼၼ်ႉ ၸဝ်ႈသႃႇ ၸင်ႇယုၵ်ႉဢဝ်ၼိဝ်ႉမိုဝ်း ၸီႉၸူးပထဝီႇ လိၼ်မျႃးႁွင်ႇတၼ်း ၸၼ်တေႃႇယဵၼ်လႆႈပဵၼ်ႁၢင်ႈၼၢင်းၵုပ်း ဝၢင်းလႆႈႁၼ်ႁူႉၸွမ်းယူႇႁိုဝ်တိင်ႇ။ ဝႃႈသုင်ထႃႇလီႇသႅင်ဢီႇၸွႆႈ ႁူၼ်ၼၢတ်ႈလဝ်ႈၼုမ်ႇသႅင်ယိင်း။ ထိင်းပႂ်ႉၸွမ်းႁူမ်ႁွမ်းသၢၵ်ႈသေၶၢမ်ႇ ၶမ်းၸဝ်ႈဝၼ်းဢွၼ်ႇ ၶမ်းၸဝ်ႈဝၼ်းဢွၼ်ႇတႄႉ။ မိုဝ်းဢွၼ်ႇဢွင်ႇၽႃႇၵေႇသႃႇ ႁွတ်ႈလူင်းၶူင်းယၢဝ်းယႂ်ႇ မႄးလိၼ်ၽႅတ်ႈထွၼ် ဢွၼ်ၽွမ်ႉၵၼ်မုင်ႈတူၺ်း ႁူႉၵူၺ်းဝႃႈ ပဵၼ်ၼမ်ႉၼွင်လွင်ႈႁႅင်းၵဝ်ႈလႅင် လုပ်ႇသူင်လိူင်။ သင်ဝႃႈၸဝ်ႈဢွင်ႇပႄႉမၼ်းၼၢတ်ႈ ပဵၼ်ၺၢတ်ႈၶမ်းၽလႃႇယႂ်ႇမုၼ်ႁိူင်း။ ႁဝ်းၶႃႈသေၵေႃႈ တိူင်းယိူင်ႈသူႇ မၼ်းဢွင်ႇၵၼ်သဵင်ႈတၢင်းလူင် ၵၼ်သဵင်ႈတၢင်းလူင်ၶႃႈၼေႃႈ။ သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး သင်ဝႃႈၸဝ်ႈဢွင်ႇပထမ ပိုင်ႈတႄႇႁေႃဢူး။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ် သူပ်းလီသဵင်ဝၢၼ် ၶၢၼ်ၵမ်းလႂ်ၵေႃႈလီထွမ်ႇ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ႈၸႂ် သူပ်းၸၢင်ႈယေႃး ၶေႃးၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃႇ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းၵူမ်ႈၵွမ်ႈၼွမ်းဝႆႈ ၵဵဝ်ႇၸႃးၽိတ်ႈပၢင်းထိုင် သြႃႇသမႃႇ သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆးၼႆလႄႈ လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶမ်ႈလိူၼ်လပ်း မိူဝ်ႈပွၵ်ႈလႄႇသဝ် ငဝ်းလုၵ်ႈလၢဝ် တေႃႇတႄႉၼႄတၢင်း တမ်းပဵၼ်ဝၢင်း လမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်းဢီႈသင်ၼႆ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းၼၼ်ႉႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယူဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လၢတ်ႈ ပဵၼ်ၸၢတ်ႈသင်ၵေႃႈ ၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ဢိူဝ်ႈ ဢၢႆႈ ၵေႃႈဝႃႈၼႄ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉၼမ်မႂ်းၵေႃႈ။ ၼႄႈ ဢၢႆႈ ၵူၼ်းသီၶၢဝ်ဝႃႈၼၼ်ႉ ႁႃၺႃးၵမ်းလဵဝ် ဢမ်ႇႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ တၢင်း တမ်းတိၼ်ဝၢင်း လၢမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ။ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်းပုၵ်းၵၢၼ်းပၢၵ်းဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းလဝ်ႈႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယဝ်ႉ မိူၼ်မီးသီၶႃဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်းပုၵ်းၵၢၼ်းပၢၵ်း ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လႃႇ ပဵၼ်ၸၢတ်ႈသင် ၵေႃႈၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ႁိူဝ်ႈ ဢၢႆႈ ၵမ်းဝႃႈၼႆႉ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶႃဝႆႉၼႃႇမႂ်းၵေႃႈ။ ၼႄႈဢၢႆႈ ၵူၼ်းသီၶႃဝႃႈၼၼ်ႉ ႁႃၺႃးၵမ်းလဵဝ် ဢေႃႈႁူႉ။ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶႃ ဢေႃႈ ၵူၼ်းသီၶႃ၊ ၵူၼ်းသီၶႃ ဢေႃႈ ၵူၼ်းသီၶႃ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆးပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငီႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃ ၵႂၢမ်းၶႃႈ ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး ၼင်ႇႁိုဝ်ပီႈၼွင်ႉဢမျႃး ပီႈၼွင်ႉတႆးႁဝ်းၶႃႈၼေႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵီႇယ လေႃးၵုတ်ႉတရႃႇသေတၼ်ႉႁေၵေႃႈ ႁႂ်ႈႁဝ်းၶႃႈလႆႈပဵၼ်ပုၼ်ႈၼိုင်ႈဢေႃႈ၊ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇလီ ၵုသူဝ်ႇမျၢတ်ႈ ၵၢႆႇပၼ်ပီႈၼွင်ႉတႆး လႆႈတႆႈၶၢမ်ႈပူၼ်ႉတၢင်းတုၵ်ႉၶ ယၢပ်ႇၵိၼ်းယိင်ႈၸႂ်ပီႈၼွင်ႉတႆး ၼင်ႇႁိုဝ်တေၶႅၼ်ႇလူင်ႉလႅၼ်ႇ ၼင်ႇႁိုဝ်တေမီးသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ လႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၸွမ်းၵၼ်ၶႃႈၼေႃႈ။ ႁဝ်းဢဝ်လၢၵ်ႈၼၢၵ်ႈပၢႆးပိင်ႇၺႃႇ တၢင်းဝူၼ်ႉတၢင်းႁဵတ်းတၢင်းသၢင်ႈပွင် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶႅၼ်ႇလူင်ႉလႅၼ်ႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵႂႃႇၼႃႈၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶဝ်ၼႃႈလီ ၵွင်းယွင်းမွင်းယၢမ်းမႃး လွင်ႈမုၼ်တူၼ်ၸႂ် ဢွင်ႇပႅတ်ႇပိူင် သိုၵ်းပိုၼ်းပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸဝ်ႈႁဝ်းဢွင်ႇပေႉ ၵူႈသမ်ႇၵူႈလွင်ႈ ၸဝ်ႈႁဝ်းဢမ်ႇလႆႈၸႂ်ႉတေႃးသ ဢမ်ႇလႆႈၸႂ်ႉမေႃးႁ ဢမ်ႇလႆႈၸႂ်ႉလေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ၸဝ်ႈႁဝ်းၸႂ်ႉပိင်ႇၺႃႇၺၢၼ်ႇ တၢင်းဝူၼ်ႉႁဵတ်းတၢင်းသၢင်ႈပွင် လႆႈဢွင်ႇမႅင်ႇ တၢင်းပႅတ်ႇပိူင် တေႃႇယၢၼ်ႇသူႇၽေးၶဵၼ် ၵူႈသမ်ႇၵူႈလွင်ႈ ပဵၼ်သိုၵ်းပိုၼ်းတဵင်ႈငဝ်း ၼႂ်းပုတ်ႉထသႃႇသၼႃႇ လႆႈလီၼႃႇမဝ်ႇၵႃး ၵဵဝ်ႇၸႃး လွင်ႈမုၼ်တူၼ်ၸႂ်ပၼ် လၢႆးႁႆႇၵွင် ပီႈၼွင်ႉမႄႈႁွင်ႈသွၼ်ၶႃႈၼႆႉ လၢႆးႁႆႇၵွင် ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ပိူၼ်ႈတေလဵပ်ႈၶူဝ်းလူႇၼႄႇ ပိူၼ်ႈတေလဵပ်ႈဝဵင်းၵျွင်းၼႄႇ ၸႃႉၸိူဝ်းၼႆႉလူး ဢႃႇယုဝႃႈ သၢၵ်ႈမွင်ၵေႃႉ ၼၢင်းယိင်းၵေႃႈ ဢုတ်ႉၼမ်ႉတၢၼ်ႇယဝ်ႉ ယုၵ်ႉတိၼ်တမ်းၵႂႃႇ တၢင်းၼႃႈတၢင်းလင်ၵေႃႈ ယၢပ်ႇၽိုတ်ႇဢိတ်းၼိုင်ႈယဝ်ႉ ၵႂႃႇၵေႃႈထိူင်း ပႆၵေႃႈထိူင်း ၸႃႉၸိူဝ်းၼႆႉ ပိူၼ်ႈတေၵၢပ်ႈမွၵ်ႈၵၼ်ၼႆဢႃႉ ဢမ်ႇၽႂ်းၼမ်ႉတၢၼ်ႇ ဢမ်ႇထိူင်းၼမ်ႉတၢၼ်ႇ ယၢင်ႈၵႂႃႇပႃႈၼႃႈသၢမ်ပၢတ်ႈ ပဵၼ်ႇမႃးပႃႈလင်ၼိုင်ႈပၢတ်ႈ၊ ယၢင်ႈၵႂႃႇထႅင်ႈသၢမ်ပၢတ်ႈ ပဵၼ်ႇမႃးထႅင်ႈၼိုင်ႈပၢတ်ႈ။ ၵမ်းၵေႃႈတေထိုင်ဝဵင်းၵျွင်း ၵမ်းၵေႃႈတေလဵပ်ႈဝဵင်းၵျွင်းလႆႈသၢမ်ပၢတ်ႈယဝ်ႉ။ ပၢႆမွၼ်းတၢင်းႁၢင်ႈလီၶိူဝ်းတႆး လၢႆးႁႆႈၵွင်ၼႆႉ ပီႈၼွင်ႉမႄႈႁွင်ႈသွၼ်ၶႃႈ ၶိုင်ပွင်ဢွၵ်ႇမႃး ထိုင်လႆႈပိုတ်ႇၽုၺ်ႇ လေႃႇမုၼ်တူၼ်ၸႂ်ပၼ်ၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၵူၼ်းသီႇၶႃ ၸိုဝ်ႈၶႅပ်းၵႂၢမ်း ၸိုဝ်ႈၵႂၢမ်းၵမ်းလဵဝ်ၶႃႈ ၶွင်ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ။ ၵူၼ်းသီႇၶႃ ၵေႃႈပွင်ႇဝႃႈ ၸမ်တေၶဝ်ႈဝႃႇယဝ်ႉၼႆလႄႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸူမ်းသိူဝ်းၸွမ်း ပၼ်ႁႅင်းၸႂ်တေႃႇယိင်းၸၢႆးတႆး ၸိူဝ်ႉၸႃႇဢဵၼ်ဢၢၼ်း မွင်ၵေႃႉတေပဵၼ်ၵႂႃႇပဵၼ်ၼၢႆးၶၢဝ် မွင်ၵေႃႉတေၵႂႃႇပဵၼ်ၸဝ်ႈသၢင်ႇၸဝ်ႈၸၢင်း 3 ဝၼ်း 7 ဝၼ်း 9 ဝၼ်း တေၶၢမ်ႇသၢင်ႇၺၢပ်ႈၸၢင်း 3 ဝၼ်း 7 ဝၼ်း 9 ဝၼ်းၼႄႇ တေယူႇလိူၼ် တေယူႇၼႂ်းဝႃႇ 3 လိူၼ် 90 ဝၼ်းၼႄႇ ဢဵၼ်ဢၢၼ်းတီႈတေ ဝိၼ်ႇဝၢႆႇၶဝ်ႈၵႂႃႇၼႂ်းလေႃးၵုတ်ႉတရႃႇ ၼင်ႇႁိုဝ်တေႁူပ်ႉထူပ်းၺႃး တၢင်းၵျၢင်ႉလီၵမ်လီ ဢဵၼ်ဢၢၼ်းတီႈတေၸၢမ်းယၢၼ်တူၺ်း လေႃးၵီႇယ ယၢၼ်ၽူဝ် ယၢၼ်မေး ယၢၼ်ႁိူၼ်း ယၢၼ်ယေး ယၢၼ်ဢုၵ်ႉၸႃႇပိၵ်ႉၸေး တူၺ်းဝႃႈ ႁဝ်းၸွင်ႇတေလိုမ်းလႆႈ ႁဝ်းၸွင်ႇတေပႅတ်ႈလႆႈ ၸႃႉၸိူဝ်းၼႆႉလူးၼေႃႈ။ မွင်ထဝ်ႈ မွင်ၸဝ်ႈ မွင်ပႃး မွင်ၵေႃႉ မွင်ၵူၼ်း ပိူၼ်ႈၵေႃႈတေၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ်။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ၵူၼ်းသီႇၶႃ ၵွပ်ႈဢီႈသင်ထိုင်ပဵၼ်သီႇၶႃ ၵွပ်ႈပိူဝ်ႈဝႃႈ သုရႃႇပီႇယႃႇ ၼမ်ႉမဝ်း ႁဵတ်းႁႂ်ႈၵူၼ်းဢၵျၢင်ႉယွၵ်ႇ ႁဵတ်းႁႂ်ႈၵူၼ်းဢမ်ႇပဵၼ်ၵူၼ်း မီးသွင်ၶႃဢမ်ႇပေႃး ႁဵတ်းႁႂ်ႈမီးသီႇၶႃ မိူဝ်ႈလႂ်ၵေႃႈ ၵၢၼ်ၶဝ်ႈႁိူၼ်းမႃးယူႇတႃႇသေႇ။ ၸိူင်ႉၼင်ႇၼႆ တေတၢၼ်ႇလႂ် ႁဵတ်းမႃးလႆႈတၢၼ်ႇလႂ် ၵေႃႈဢမ်ႇမီးလႆႈႁွမ်သိမ်းႁေပွၵ်ႈ ထိုင်လႆႈပဵၼ်တီႈမႃးၶွင်ဝႃႈ ၵူၼ်းသီႇၶႃ။ ၼၢင်းယိင်းၵေႃႈ လႆႈလႆႈၽူဝ်ၼင်ႇၼႆ ပၢၼ်ၵူၼ်းၵေႃႈ ဢမ်ႇလႆႈပဵၼ်ဢဝ်ဝႃႈ သထေးဢၼ်ဝႃႈၼၼ်ႉၼေႃႈ။ လႆႈမႃးၵေႃႈ ၵႂႃႇလူင်းတီႈတဝ်ႈ သုရႃႇပီႇယႃႇ ၼမ်ႉမဝ်း ပႅတ်ႈတင်းမူတ်းတင်းသဵင်ႈ လုၵ်ႈလၢင်းတႃႇတီႈတေလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇ ၵေႃႉတီႈပဵၼ်မေး တႃႇတီႈတေလႆႈႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းမႂ်ႇ လႆႈလႄႇပွႆးလႄႇလၢမ်း မိူၼ်ၼင်ႇပိူၼ်ႈၵေႃႈယၢပ်ႇဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ၶေႃႈဢေႃးဝႃႇတၶွင် ပူႇႁဝ်းၼၢႆးႁဝ်းၼႃႇ ဢမ်ႇလႆႈဝႃႈႁင်းၽႂ်ၶႃႈ ၵဵဝ်ႇၸႃႉၶႃႈ လုၵ်ႈလၢၼ်ပီႈၼွင်ႉတႆး မိူဝ်ႈပူၼ်ႉမႃး ၸဵမ်လဵၵ်ႉတေႃႇပေႃးႁၢၼ်ႉထိုင်မိူဝ်ႈလဵဝ် ႁဝ်းလႆႈၽိတ်းပိူင်ႈႁိူင်းၵိူင်းလွင်ႈလႂ် ၵိလိတ်ႈၵႄႈၶႆမူၼ်ႉမႄး ပဵၼ်ပုၼ်ႈၽွၼ်းလီတေႃႇတူဝ်ႁဝ်းၼင်ႇပၢတ်ႈၼိုင်ႈ ပဵၼ်ပုၼ်ႈၽွၼ်းလီ တေႃႇၽူဝ်တေႃႇမေး တေႃႇၼႂ်းၼႃႈႁိူၼ်းတႃယေး တေႃႇပေႃႈတေႃႇမႄႈ တေႃႇၵူၼ်းၼႂ်းဝၢၼ်ႈ ပွၵ်ႉလဵဝ်ၵၼ် ဝၢၼ်ႈလဵဝ်ၵၼ် ၸိူဝ်ႉၶိူဝ်းလဵဝ်ၵၼ်ထႅင်ႈ မၼ်းတေပဵၼ်ပုၼ်ႈၽွၼ်းလီပၼ်ႁႅင်းၸႂ် ဢမ်ႇလႆႈသင်ႇ ဢမ်ႇလႆႈသွၼ်။ မိူၼ်ၼင်ႇမိူဝ်ႈဝႃး တီႈလႆႈၽတ်းႁေႃးၵႂႃႇ ၵဵဝ်ႇလူၺ်ႈလွင်ႈ သေႇၶီႇယႃႇ 75 ဢၼ်ၼႆႉၵေႃႈပွင်ႇဝႃႈ မၼ်းပဵၼ်တူင်ႇပဵၼ်ၵွၼ်ႇမၼ်း တႃႇႁဝ်းတေဝိၼ်ႇဝၢႆႇၶဝ်ႈၵႂႃႇ ယူႇၼႂ်းပုတ်ႉထသႃႇသၼႃႇ ႁဝ်းတေပဵၼ်ၼၢႆးၶၢဝ်ၼႆႉ တေၵႂႃႇၶၢမ်ႇသိၼ်ပႅတ်ႇ ထႃၶူၼ်ႁူဝ် ယူႇၼိူဝ်ၵျွင်းၵေႃႈယဝ်ႉ၊ ႁဝ်းတေဢမ်ႇထႃၶူၼ်ႁူဝ် ယူႇသိၼ်ပႅတ်ႇၵေႃႈယဝ်ႉ၊ တေပဵၼ်ၸဝ်ႈသၢင်ႇ ၶၢမ်ႇသိၼ် 10 ၵေႃႈယဝ်ႉ၊ တေပဵၼ်မုၼ်ၸၢင်းမုၼ်ၸဝ်ႈ ၶၢမ်ႇသိၼ် 227 ၵေႃႈယဝ်ႉ၊ တေပဵၼ်ၸဝ်ႈယသေႉ ဢမ်ႇၼၼ်ၵေႃႈ ၼၢႆးၶၢဝ် တီႈတေလႆႈထႃၶူၼ်ႁူဝ် ၶၢမ်ႇဢဝ်သိၼ် 311 ၵေႃႈယဝ်ႉ။ မၼ်းၵေႃႈပဵၼ်တူင်ႇပဵၼ်ၵွၼ်ႇမၼ်း တႃႇႁဝ်းတေသိူဝ်ႇၽၢၵ်ႇ တႃႇတေသိူဝ်ႇပႅၼ်ႈ တႃႇတေၵၢင်ႈၽႃႁိူၼ်းထႅင်ႈ ႁဝ်းၵေႃႈလူဝ်ႇမေႃၵျၢမ်ႇမႃးၶတ်းၸႂ်ဢဝ်။ ပေႃးၸိူင်ႉၼင်ႇၼၼ် တီႈၽိုၼ်ၽႄပျႃးၼႄပၼ် ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသႄႉလႆႈၼႄး ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်း ပေႃးႁဝ်းႁူႉဢထိပ်ႉပႄႇတီႈပွင်ႇယဝ်ႉ ႁဝ်းလႆႈလူင်းဢလၢင်းၼေႃႈ လႆႈသိုဝ်ႉသၢင်ႇၵၢၼ်းၶူဝ်းလူႇ လႆႈၽိတ်ႈမွၵ်ႇၽိတ်ႈပၢင်း ဢူဝ်ႈ လႆႈလူင်းဢလၢင်း မွင်ၵေႃႉလႆႈသဵင်ႈငိုၼ်း ပဵၼ်ႁူဝ်မိုၼ်ႇႁူဝ် ႁူဝ်မိုၼ်ႇႁူဝ်သွင်းႁူဝ်သႅၼ်ၵွၼ်ႇ ၽိူဝ်ႇၽိူဝ်ႇတေလႆႈၵႂႃႇၶၢမ်ႇသၢင်ႇၺၢပ်ႈၸၢင်း ယူႇၼိူဝ်ၵၢၼ်ႇၼိူဝ်ၵျွင်း ႁႂ်ႈပဵၼ်ပုၼ်ႈၽွၼ်းလီဝႃႈ ပႅၵ်ႉသမ်ႉဝႃႈ ၵၢၼ်ႇၵျွင်းတီႈႁဝ်းလႆႈၵႂႃႇယူႇၵႂႃႇၶၢမ်ႇၼၼ်ႉ ဢမ်ႇမီးၽႂ်သင်ႇသွၼ်သုင်းမႃႉဢေႃးဝႃႇတပၼ်ႁဝ်းသေတႃႉၼႆၵေႃႈ ပေႃးႁဝ်းပွင်ႇၸႅင်ႈလႅင်းၼႂ်း ပၵ်းပိူင်သေႇၶီႇယႃႇဝတ်ႉ သေႇၶီႇယႃႇ 75 ၵေႃႈပွင်ႇဝႃႈ ဢူဝ်ႈ ၼႂ်းၽွင်းယၢမ်း 24 ၼၢႆႇၼႆႉ ပိူၼ်ႈႁႂ်ႈဢဝ်မႃးမႅင်ႇၽႄပဵၼ်သၢမ်ပုၼ်ႈလူး။ ပုၼ်ႈၼိုင်ႈၵေႃႈ 8 ၼႃႇလီႇ ထႅင်ႈပုၼ်ႈၼိုင်ႈၵေႃႈ 8 ၼႃႇလီႇ ထႅင်ႈပုၼ်ႈၼိုင်ႈၵေႃႈ 8 ၼႃႇလီႇ 8 3 ၵေႃႈပဵၼ် 24။ ၼႂ်းၽွင်းယၢမ်း 24 ၼၢႆႇၼႆႉ ပိူၼ်ႈႁႂ်ႈလုၵ်ႉလၢႆမွင်း ပိူၼ်ႈႁႂ်ႈသုင်းလၢႆမွင်း ႁႂ်ႈသွၵ်ႈတႄႇၼမ်ႉဢၢပ်ႇၼမ်ႉလၢႆမွင်း တၢၼ်ႇလီၼွၼ်းလၢႆမွင်း တၢၼ်ႇလီဝႆႈၽြႃးလၢႆမွင်း ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ သေႇၶီႇယႃႇဝတ်ႉ ၼႂ်း 1 ဝၼ်း။ ဢမ်ႇၸႂ်ႈလႆႈဝႃႈ ယူႇၼိူဝ်ၵၢၼ်ႇၼိူဝ်ၵျွင်းယဝ်ႉ ဢလူဝ်း 8 မူင်းၵေႃႈယဝ်ႉ 10 မူင်းၵေႃႈယဝ်ႉ တၵႃႇပေႃးမႃးလွင်းသွမ်းမုၼ်ၸဝ်ႈ တမ်းပႆႇလုၵ်ႉ။ ပေႃးပဵၼ်ၼင်ႇၼႆ ၵျွင်းတေၶိုၼ်ႈယႂ်ႇၼႆ တေယုပ်ႈယွမ်း ႁဝ်းၵေႃႈတူၺ်းဢဝ် ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈႁင်းၽႂ်။ ၵူၺ်းၼႃႇဝႃႈ သေႇၶီႇယႃႇဝတ်ႉ ၶႃႈႁဝ်းဢမ်ႇလႆႈလႃႈလီဝႃႈ မၼ်းတေပဵၼ်တႃႇဝုၼ်ႇပုၼ်ႈၽွၼ်းလီ တေႃႇၵႃႇယ ဝၸီႇ မၼေႃးၵၢမ်ႇ တူဝ်ၽႂ်ၸႂ်မၼ်း။ မိူၼ်ၼင်ႇ သႃႇရုပ တီႈမီးယူႇ 26 ၶေႃႈ ၵေႃႈပွင်ႇဝႃႈ လွင်ႈၼုင်ႈသၢင်ႇၵၢၼ်းဝႃႈ ၸႃႉၸိူဝ်းၼႆႉ တၢင်းယဵၼ်ႇငႄႈ ၵဵဝ်ႇလူၺ်ႈလွင်ႈ ၵၢၼ်ဢုပ်ႇၵၢၼ်လၢတ်ႈ ဝႃႇၸႃႇၸိူဝ်းၼႆႉ လွင်ႈပႆလွင်ႈယၢင်ႈ ၼႂ်းၵႄႈၵၢင် ၵူၼ်းဢမျႃးတင်းၼမ် ၸႃႉၸိူဝ်းၼႆႉ မၼ်းၵဵဝ်ႇလူၺ်ႈလွင်ႈသႃႇရူႇပ ၵဵဝ်ႇလူၺ်ႈလွင်ႈသိၵ်ႉၶႃႇ ၶွင်ၵၢၼ်ယူႇၼႂ်းပုတ်ႉထသႃႇသၼႃႇ ၵၢၼ်တီႈႁဝ်းလႆႈပဵၼ်ၸဝ်ႈသၢင်ႇၸဝ်ႈၸၢင်း ပဵၼ်ၸဝ်ႈယသေႉ။ ၽေႃးၸၼပတိသင်ႇယုတ်ႉတ ၵဵဝ်ႇလူၺ်ႈလွင်ႈႁဝ်းတုင်းသွမ်းမႃး တၢင်းၵိၼ်တၢင်းယမ်ႉဝႃႈ ၸႃႉၸိူဝ်းၼႆႉ ႁႂ်ႈႁဝ်းႁူႉဝႃႈ မၢင်ၵေႃႉ ၵိၼ်ပေႃး လၵ်ႉဢဝ်ႁေႃႇဝႆႉ သိူင်ႇသိမ်းဝႆႉထႅင်ႈ ၸႃႉၸိူဝ်းၼႆႉ မၼ်းတေဢမ်ႇပဵၼ်ပုၼ်ႈၽွၼ်းလီ တေႃႇၵျၢင်ႉတၢင်းၵျၢင်ႉတၢင်းၵမ်ၶွင်ႁဝ်း။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေလႆႈပိုၼ်ၽႄႈပျႃးၼႄပၼ် ဢမ်ႇလႆႈထၢင်ႇလဵၵ်ႉထိမ်လူင်ၶႃႈ။ မိူၼ်ၼင်ႇၵၢၼ်ၼုင်ႈသၢင်ႇၵၢၼ်ၼႆႉ မွင်တီႈမွင်တၢင်း ၸိူဝ်းၸႃႉဢမ်ႇပွင်ႇၸႂ် ၸိူဝ်းၸႃႉပိူၼ်ႈပွင်ႇၸႂ်တႄႉ ဢွၼ်တၢင်းတီႈတေဢွၵ်ႇၵျွင်း တေလႆႈဝႆႈသၢင်ႇၵၢၼ်ႁႂ်ႈလီလီ တူၺ်းႁႂ်ႈလီ ၽီၵေႃႈတူၺ်းလီ ၵူၼ်းၵေႃႈတူၺ်းလီ ပိူၼ်ႈၸင်ႇၵွႆႈဢွၵ်ႇဝၢင်းၵျွင်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေလႆႈၼုင်ႈသၢင်ႇၵၢၼ် ၽဵင်ႇပဵင်းၵၼ်သေလႄႈ ဢမ်ႇဝႃႈႁဝ်းတေၵႂႃႇၼင်ႈယူႇၼႂ်းႁိူၼ်းတၵႃႇ တေၵႂႃႇတီႈပႆၵေႃႈယဝ်ႉ ၸႃႉၸိူဝ်းၼႆႉ မၢၵ်ႇတႃႁဝ်း ဢမ်ႇၸႂ်ႈလႆႈဝႃႈ ဢလူဝ်း မၢၵ်ႇတႃၼႆႉ မိူၼ်ၼင်ႇၶိူင်ႈတၵ်း ၶၼၢၼ်းၼႆႉ ပီႈၼွင်ႉႁဝ်းၶႃႈ လွၵ်ႈလႅၵ်ႈလွၵ်ႈလႅၵ်ႈယူႇတႃႇသေႇ ၸႃႉၸိူဝ်းၼၼ်ႉ မၼ်းပဵၼ်ပုၼ်ႈၽွၼ်းလီ မိူဝ်ႈႁဝ်းၶႃႈယူႇၼႂ်း ပိူၼ်ႈႁွင်ႉဝႃႈ ၼႂ်းသၢင်ႇၵၢၼ်ၽႃႇလိူင် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမွင်တီႈ ႁဝ်းတေၼင်ႈတေလုၵ်ႉၼႆႉ ၸႃႉၸိူဝ်းၼႆႉ လွင်ႈၼုင်ႈသၢင်ႇၵၢၼ်သၢင်ႈပႅင်ႇ ၸႂ်ႈဝႃႈ တေၼင်ႈၵေႃႈဢမ်ႇမီးတၢင်းယဵၼ်ငႄႈ တေလုၵ်ႉၵေႃႈဢမ်ႇမီးတၢင်းယဵၼ်ငႄႈ ႁဵတ်းၵႂႃႇႁဵတ်းမႃး ၵႄႈၵၢင်ၵူၼ်းဢမျႃးတင်းၼမ် ဢဝ်ၶိူဝ်မၢၵ်ႇၶိူဝ်ပုၵ်ႉမႃးပျႃးၼႄပိူၼ်ႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ။ ပေႃးၸိူင်ႉၼင်ႇၼၼ် ၼႂ်းသေႇၶီႇယဝၵ်ႉ ဝၵ်ႉတီႈ 1 ၵေႃႈ ပိူၼ်ႈႁွင်ႉဝႃႈ သႃႇရူႇပ မီးယူႇတင်းမူတ်းတင်းသဵင်ႈ 26 ၶေႃႈ။ ၶေႃႈတီႈ 2 ၼႂ်းၽေႃးၸၼ ၼႂ်းပိူၼ်ႈႁွင်ႉဝႃႈ မႅင်ႇပဵၼ်သီႇပုၼ်ႈ ဢၼ်ၼၼ်ႉပုၼ်ႈတီႈ 1။ ပုၼ်ႈတီႈ 2 ၽေႃးၸၼပတိသင်ႇယုတ်ႉတၼႆႉ မီးယူႇ 30 ၶေႃႈ။ ၶေႃႈၵဵဝ်ႇလူၺ်ႈလွင်ႈၵၢၼ်တုင်းသွမ်း တုင်းမႃးယဝ်ႉသုင်း သုင်းယဝ်ႉဝႆႉၼင်ႇႁိုဝ် ၸႃႉၸိူဝ်းၼႆႉ။ ၵွပ်ႈသင်လႃႇ ၸဝ်ႈသင်ႇၶႃႇ ထိုင်လႆႈသုင်းသွမ်းသွင်တႃႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းဢဵၼ်းဢၢၼ်းတီႈတေၵွင်ႇလင်ပႅတ်ႈလေႃးၵီႇယ ႁဝ်းဢဵၼ်းဢၢၼ်းတီႈတေဝိၼ်ႇဝၢႆႇၶဝ်ႈၵႂႃႇၼႂ်းလေႃးၵုတ်ႉတရႃႉ ပေႃးႁဝ်းသုင်းသွမ်းတႃႇလဵဝ်သွင်တႃႇ ႁဝ်းဢမ်ႇလႆႈၵိၼ်ၼိူဝ်ႉတၢင်းႁိုင်ယဝ်ႉ တၼ်ႇႁႃႇၶွင်ၵူၼ်းၼႆႉ မၼ်းတေယုပ်ႈယွမ်း။ ဢၼ်ၼႆႉ ပိူၼ်ႈထိုင်ႁႂ်ႈၸဝ်ႈသင်ႇၶႃႇ ပိူၼ်ႈႁႂ်ႈသုင်းသွမ်း သွင်တႃႇ ယဝ်ႉၵေႃႈ မွင်ၸဝ်ႈမွင်ပႃး ဢဵၼ်းဢၢၼ်းတီႈတေၵျၢင်ႉလီၵမ်လီ သၢင်ႈပႃႇရမီႇဝႆႉ ပိူၼ်ႈၵေႃႈတေသုင်းတႃႇလဵဝ်။ မိူၼ်ၼင်ႇဢရိယသင်ႇၶႃႇၸဝ်ႈႁဝ်းၶႃႈ တီႈၸဝ်ႈႁဝ်းဢမ်ႇပဵၼ်ယေႃးၵႃႇ ၸဝ်ႈႁဝ်းဢမ်ႇပီး ၸဝ်ႈႁဝ်းဢမ်ႇမီးယေႃးၵႃႇၸပ်းတူဝ်ၼၼ်ႉ ၵွပ်ႈသင် ၸဝ်ႈႁဝ်းသုင်းသွမ်းတႃႇလဵဝ် ၼၼ်ႉၼေႃႈ ႁဵတ်းႁႂ်ႈဢသၢၵ်ႈၸဝ်ႈႁဝ်းၶႃႈယိုၼ်းယၢဝ်း ႁဵတ်းႁႂ်ႈၸဝ်ႈႁဝ်းၶႃႈ ဢမ်ႇလႆႈပဵၼ်ယေႃးၵႃႇၸပ်းတူဝ် တူၺ်းဢဝ်တီႈဢရိယသင်ႇၶႃႇ သြႃႇသမႃး ၸဝ်ႈလီၸဝ်ႈမျၢတ်ႈ ၸႃႉၸိူဝ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵၢၼ်တုင်းသွမ်း တုင်းမွၵ်ႇပေႃးၵိၼ်ပေႃးယမ်ႉ ၵိၼ်မွၵ်ႇမၼ်းပေႃးဢိမ်ႇတွင်ႉ ၸႃႉၸိူဝ်းၼႆႉ ဢမ်ႇၸႂ်ႈဝႃႈ ၵိၼ်ၵႂႃႇသုင်းၵႂႃႇယဝ်ႉ ပေႃးတေၵိၼ်ၼမ်ႉသုင်းၼမ်ႉ ပေႃးဢမ်ႇလႆႈ ၸႃႉၸိူဝ်းၼၼ်ႉ ဢမ်ႇပဵၼ်ပုၼ်ႈၽွၼ်းလီ။ တၢင်းယဵၼ်ငႄႈလွင်ႈၵိၼ် လွင်ႈယိပ်းသႂ်ႇသူပ်းၵေႃႈယဝ်ႉ ၸႃႉၸိူဝ်းၼႆႉ ပိူၼ်ႈတေလႆႈမီးတၢင်းယဵၼ်ငႄႈ ယူႇၼႂ်း ၽေႃးၸၼပတိသင်ႇယုတ်ႉတ ၼႂ်းသိၵ်ႉၶႃႇ 30 သဵၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၵႆႈ 26 ၵမ်းၼႆႉ 30 ၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ၼႂ်းထႅင်ႈတီႈမၼ်းၽႄႈမႃးထႅင်ႈ ပုၼ်ႈတီႈသၢမ် ဢၼ်ၼႆႉပိူၼ်ႈႁွင်ႉဝႃႈ ထမ်ႇမတေႇသၼႃႇပတိသင်ႇယုတ်ႉတ ဢၼ်ၼႆႉပဵၼ်သိၵ်ႉၶႃႇ ဢၼ်ၼႆႉၵေႃႈ တေမီးယူႇ 16 သဵၼ်ႈ 16 ၶေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေပျႃးၼႄတြႃး တေႁေႃးၼႄၽႂ်ၵေႃႈယဝ်ႉ ႁဝ်းတေလႆႈတူၺ်းၵူၼ်း ဢမ်ႇၸႂ်ႈဝႃႈ ၵူၼ်းၵေႃႉၼၼ်ႉ တိုၵ်ႉယိပ်းမိတ်ႈလႅဝ်းၵွင်ႈၵၢင်ႇယူႇ ယႃႇပေႁေႃး ပီႈၼွင်ႉႁဝ်းၶႃႈ။ ပေႃးပဵၼ်ၼင်ႇၼၼ် တေပဵၼ်ဢၼ်ႇတရႄႇတေႃႇတၢင်းတူဝ်ႁဝ်း။ ၼႆႉၵေႃႈ ထႅင်ႈပုၼ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး မိူဝ်ႈႁဝ်းတေႁေႃးၼၼ်ႉၼႃႇ ႁဝ်းတေလႆႈၼင်ႈၼႄႇ ႁဝ်းယႃႇပေဢဝ်မိုဝ်း ႁူမ်ႇတူမ်းၵွၵ်းႁူဝ်ႁဝ်းၼႄႇ တိုဝ်းမၢၵ်ႇႁူဝ်ဝႃႈ တိုဝ်းၵုပ်ႉဝႃႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇလီႁဵတ်း ၼႂ်းသိၼ်သိၵ်ႉၶႃႇ ၼႂ်းတင်း 16 ၶေႃႈ သိၵ်ႉၶႃႇ 16 သဵၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉယူႇၼႂ်းၸုမ်းတီႈသၢမ်။ ၸုမ်းတီႈသီႇ ပၵိၼၵႃႇ ဢၼ်ၼႆႉၵေႃႈ သိၵ်ႉၶႃႇထႅင်ႈသၢမ်သဵၼ်ႈ။ ဢၼ်ၼႆႉ ဢဝ်ယေႃႈယေႃႈၶႃႈၼႃႈ ပီႈၼွင်ႉႁဝ်းၶႃႈ ဢဝ်ပွတ်ႈပွတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပၵိၼၵႃႇ ၼႂ်းသိၵ်ႉၶႃႇထႅင်ႈသၢမ်သဵၼ်ႈ ၵဵဝ်ႇလူၺ်ႈလွင်ႈ ၵၼ်ႇတေႃးတေႃးၶႃႈ ႁဝ်းတေၶီႈတေယဵဝ်ႈၼႆႉ ၸႃႉၸိူဝ်းၼႆႉ ဢမ်ႇၸႂ်ႈဝႃႈ လႃႈလီဝူတ်ႈသၢင်းပႅင်ႇႁႆႈ တီႈလႂ်ၵေႃႈလႆႈ ဢမ်ႇၸႂ်ႈၶႃႈ။ မွင်ပွၵ်ႈၵႂႃႇယဵဝ်ႈသႂ်ႇၽၵ်းသိူဝ်ႈယိူဝ်ႈ ၽၵ်းယိူဝ်ႈၼၢင်းၶဵဝ် ၶူဝ်းၽုၵ်ႇၶူဝ်းသွမ်ႈပိူၼ်ႈၼႄႇ ၸႃႉၸိူဝ်းၼႆႉ ၸႃႉၸိူဝ်းၼႆႉ မၼ်းၵေႃႈတေႁဵတ်းႁႂ်ႈသိၼ်ႁဝ်းၼႆႉ ဢမ်ႇၸေႇၸုင်ႇ။ ပေႃးၼင်ႇၼၼ် ႁဝ်းတေထူမ်တေလၢႆး တေၶၢႆးၼမ်ႉမုၵ်ႉၵေႃႈယဝ်ႉ တေလႆႈမီးတၢင်းၽင်ႇသတိ ယူႇၼႂ်းၶေႃႈပၵိၼၵႃႇ သိၵ်ႉၶႃႇ ၼႂ်းသၢမ်သဵၼ်ႈထႅင်ႈ 26 30 16 3 မႃးပွင်လေႃးၵၼ် ပဵၼ်သေႇၶီႇယႃႇဝတ်ႉ 75 သေႇၶီႇယႃႇ 75 ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၸႃႉပီႈၼွင်ႉႁဝ်းၶႃႈ တေႃႇလုၵ်ႈလၢင်း ႁဵတ်းသၢင်ႈႁဵတ်းၸၢင်း ၸႃႉၸိူဝ်းၼႆႉၼေႃႈ တေငဝ်ႈတႄႉတႄႉ ႁႂ်ႈလဵပ်ႈႁဵၼ်းလွင်ႈၶေႇသီႇယႃႇ 75 ၼႆႉသေလႄႈ ပီႈၼွင်ႉႁဝ်းၶႃႈ တေလႆႈဢၵျူဝ်းလီၼႃႇ။ ဢမ်ႇဝႃႈ ၽူႈလႆႈၶၢမ်ႇသၢင်ႈၺၢပ်ႈၸၢင်း ဢမ်ႇဝႃႈတီႈႁဝ်းပဵၼ်ပေႃႈပဵၼ်မႄႈ တီႈႁဝ်းပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႈမႄႈၸၢင်း ၵုသူဝ်ႇယႂ်ႇၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ႁဝ်းတေယူႇၼႂ်းၵႄႈၵၢင် တၢင်းၵျၢင်ႉလီၵမ်လီ တေႃႇႁႂ်ႈႁဝ်းၶႃႈ ပွင်ႇၸႅင်ႈလႅင်းၼႂ်း သေႇၶီႇယႃႇ 75 ၽၢႆႇထႆးၵေႃႈမီး ၽၢႆႇတႆးၵေႃႈမီး ၽၢႆႇမၢၼ်ႈၵေႃႈမီး ၽၢႆႇပႃႇလိၵေႃႈမီး ႁဝ်းမေႃလိၵ်ႈဢီႈသင်ၵေႃႈ လဵပ်ႈႁဵၼ်းၶႃႈ လွင်ႈသေႇၶီႇယႃႇ 75 ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 30 ၼႂ်းလိူၼ်ႁူဝ်တီႈ 5 ၶွင်ပီႈၼွင်ႉထႆး လႄႈ ဢင်းၵိတ်ႉ လႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈၼၼ်ႉတႄႉ ပဵၼ်လိူၼ် 7 မႂ်ႇ ၶိုၼ်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 7 ၵေႃႈ ပွင်ႇဝႃႈ ပဵၼ်လိူၼ်ၵိၵ်ႈဢေႃႈ၊ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 7 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ တီႈ 10 တေပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း။ ၸိူဝ်ႉၸႃႉဢဵၼ်ဢၢၼ်း တီႈတေၽိတ်ႈပၢင်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ပၢင်းၶိုၼ်ႈၶူဝ်းၵႆႇ ဝၼ်းၼၼ်ႉ ၶႅမ်ႉၼႃႇ။ ၸိူဝ်ႉၸႃႉပီႈၼွင်ႉႁဝ်းၶႃႈ ဢဵၼ်ဢၢၼ်း တီႈတေႁဵတ်းပွႆးၵမ်ႇၽဝႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း လွတ်ႈဝတ်ႉပလိၵ်ႈ ဝၢၼ်ႈပလိၵ်ႈ ၵၢင်ဝၢၼ်ႈ ႁူဝ်ဝၢၼ်ႈ ႁၢင်ဝၢၼ်ႈ ၸႃႉၸိူဝ်းၼႆႉၶႃႈ ပိူၼ်ႈတေမီးၵၼ်တင်းၼမ် ပီႈၼွင်ႉတႆးႁဝ်း ၼႂ်းဝၼ်းလိူၼ် 7 မူၼ်း ဢွၼ်တၢင်းတီႈတေၶဝ်ႈဝႃႇ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ပုၼ်ႈၽွၼ်းလီတေႃႇၸဝ်ႈသြႃႇ ယူႇၼိူဝ်ၵၢၼ်ႇၼိူဝ်ၵျွင်း သင်ႇၶႃႇရႁၢၼ်း တပႄးတပၢၼ်း တၵႃႇမ တၵႃႇယိင်း တၵႃႇၸၢႆး ၸဝ်ႈသတ်ႉထႃး ၵူႈၸိူဝ်ႉၸႃႉ ပဵၼ်ပုတ်ႉထပရိသၢတ်ႈ သမၼသတ်ႉထႃး ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီၼႃႇၶႃႈ ၼႂ်းပၢၼ်ၵူၼ်း။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ မီးလုၵ်ႈလၢင်းလုၵ်ႈလၢၼ်ၵေႃႈ ယႃႇပေလိုမ်းၶႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈလွတ်ႈပူၼ်ႉၽေးၶဵၼ်ဢၼ်ႇတရႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇတီႈၼွၼ်း ဢမ်ႇလီတေၸႃႉ ၶၢႆႉတီႈၼွၼ်း ဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီတေၸႃႉယႃႉ ဝဵၵ်ႈၸွၼ်ႉထူမ်ၼႃးလိၼ် ၼႂ်းဝၼ်းမိူဝ်ႈၼႆႉၶႃႈ။ ၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းၵဝ်းၵွင် ဢမ်ႇလီၶိုင်ပွင် လွင်ႈပွႆးဢမင်ႇၵလႃႇ မႃႇသႃႉပၢင်သွမ်ႈ ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းၵဝ်းၵွင် တေပဵၼ်မင်ႇၵလႃႇလီမျၢတ်ႈ တေထပ်ႈတေထႅင်ႈ တေထပ်ႈတေထႅင်ႈ တေမျႃႉထွၵ်ႈမျွၵ်ႈ ၵွင်ႈသႂ်ႇၵွင်ႈသႂ်ႇပၼ် ၽူႈလႂ်တေၸႃႉႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းၵဝ်းၵွင်ၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈ ဢဝ်ႁူၺ်ႈ ၶႅမ်ႉလီၼႃႇၶႃႈ။ ထူဝ်ႇလိၼ်ၶိင် ဢဝ်ၵၼ်တေႃႇတေႃႇ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမွင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တေၸႃႉၽူႇၶဝ်ႈၶႄႇ ၼမ်ထူၼ်ႈမိူဝ်ႈၼႆႉ။ ပေႃႈလဵင်ႉမႄႈလဵင်ႉ သူၼ်ၶဝ်ႈၶႄႇၵၼ် ပီႈၼွင်ႉႁဝ်းၶႃႈ သူၼ်ၶဝ်ႈၵၢပ်ႈၵၼ်ၼေႃႈ။ ပဵၼ်ဝၼ်းမႁႃႇသလေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈမိူင်း မိူဝ်ႈၼႆႉၶႃႈ။ ပဵၼ်ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၶႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵေႃႈလႆႈလီ။ ယဝ်ႉၵေႃႈ ပၢႆပေႃးၸိူဝ်ႉၸႃႉတွင်ႈထၢမ် ဢူဝ်ႈ တေတႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇ ၼင်ႇႁိုဝ်တေမၢၵ်ႈတေမီး တေလီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈပေႃးၸေးလေး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇ ၵၢဝ်ႇထိုင်လႆႈဝၼ်းလႂ်ဢေႃႈ။ မိူဝ်ႈၽုၵ်ႈၼႆႉၶႃႈ ၸၼေႇ ဝၼ်းသဝ် တီႈ 31 လိူၼ် 7 မႂ်ႇ ၶိုၼ်ႈ 5 ၶမ်ႈ ဝၼ်းလိုၼ်းသုတ်း ၶွင်လိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃး ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢမ်ႇဝႃႈမိူင်းတႆး လႄႈ မိူင်းထႆး တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းထူၵ်ႈၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် ပီႈၼွင်ႉသၼ်ပူလူၺ်း ၼွင်ၵႅဝ်ႈ ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း မႃးလႆႈသမုၼ်ၽႆး ပုၵ်ႈၸွတ်ႇတီႈၼၼ်ႈ တီႈပိူၼ်ႈမီးၶူဝ်းၵုၼ်ႇပႃး တီႈပိူၼ်ႈမီးၶူဝ်းလူႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ပုၵ်ႈၸွတ်ႇၵူဝ်းၵႆႇၶွင်တႄႉတႄႉလႆႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸွတ်ႇလႆႈတီႈၼၼ်ႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉ သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸွတ်ႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႇ ၼႂ်းၸွမ်တွင်း တၢင်းလွႆတဝ်ႇ မီးႁေတီႈၶႃႈၼႃႈ တီႈၸွမ်တွင်း တီႈသႅင်ႇၵႃႇၽီႇ တီႈယၢမ်းဢဝ်ၵႂႃႇ မိူဝ်ႈလဵဝ်ၼႆႉ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸွတ်ႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ၵႂႃႇတီႈမႄႈတႅင်ၶႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸွတ်ႇလႆႈတီႈၼၼ်ႈ သႅင်ႇထွပ်ႉပႃႇပိူဝ်ႇၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူင်းငၢႆး ၼႃးဝၢႆ တီႈမိူင်းငၢႆးမီးဢေႃႈၶႃႈၼႃႈ၊ တီႈၽႃႉသထုပ်ႉမိူင်းငၢႆးၵေႃႈ ဢမ်ႇၸႂ်ႈၶႃႈၼႃႈ၊ မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸွတ်ႇလႆႈတီႈၼၼ်ႈတီႈလဵဝ် တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ။ ၶျႆးပၵၢၼ် မိူင်းၽၢင် ပုၵ်ႈၸွတ်ႇလႆႈတီႈလဵဝ်ၵူၺ်းၶႃႈၼေႃႈ။ ဢိူင်ႇတင်း တူင်ႇဝဵင်း တင်းသွင်တူင်ႇဝဵင်း ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸွတ်ႇတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ ပုၵ်ႈၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ လႆႈမႃးတေသၼ်ထေႇ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇဝႃႈ တိုၵ်ႉလဵၵ်ႉတိုၵ်ႉလႅင် ပဵၼ်မၢဝ်ႇပဵၼ်သၢဝ် ပဵၼ်ၸဝ်ႈပဵၼ်ၶုၼ်ၵေႃႈယဝ်ႉ ၵူၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေ သိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁၢင်ႈ ၶိူင်ႈၼုင်ႈၶူဝ်းလဵင်း ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇသီၵမ်ႇ ၵူၺ်းၼႃႇ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႉၵၼ်သုင်ႇသွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်ႇသွင်ၸႂ် သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်း မႃးပုၵ်ႈၸွတ်ႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸွတ်ႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းႁႅင်ၵေႃႈ ပုၵ်ႈၸွတ်ႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယႃႇပေဝႃႈၼမ်ႉသီႇလႃႇ မၼ်းပဵၼ်ၼမ်ႉလီ ယႃႇသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ ၵိၼ်ယဝ်ႉတႃပၼ်ႇ သုတ်းယဝ်ႉႁူဝ်မဝ်း သုတ်းယဝ်ႉႁူဝ်မဝ်း။ ၽၼ်းၼၢင်းသၢဝ်ဢွၼ်ႇ လဝ်ႈလဝ်ႈ ပေမႃးထုၵ်ႇမႅၼ်ႈၸႂ်။ ၽႂ်ၶႂ်ႈၶိုၼ်းၼိပ်ႉပၢၼ်ႇ ၵိၼ်သၢမ်ဝၼ်းလီလီ၊ ၽႂ်ၶႂ်ႈၶိုၼ်းမိူင်းၽီ ၵိၼ်ႁႂ်ႈၵဵင်ႈသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မီးၶႅပ်းႁူဝ်ၼဝ်ႈ၊ တႃႇတေၵိၼ်ၵပ်းလဝ်ႈ မီးလိူတ်ႈၵႆႇမဝ်ႈ။ ၵိၼ်လဝ်ႈသိူဝ်ၼႃႈ ၵိၼ်လဝ်ႈသိူဝ်ၼႃႈ တႃဢွၼ်ႇၵေႃႈမူၼ်ႈမူၼ်ႈ ပဵၼ်ၽဵင်ႇၵူၼ်းႁဝ်းယဝ်ႉ။ ယႃႇပေဝႃႈၸၢႆးမဝ်း ႁဝ်းႁၵ်ႉယိင်းၼႃႇဢိူဝ်ႈ။ မၢၵ်ႇတႃၽိူဝ်ႇၸွမ်းၼင်ႇ လွင်ႈတၢင်းမႂ်းႁၢင်ႈလီ ဢဝ်ပေၶႂ်ႈယွၼ်းတၵ်း ၸွင်ႇႁၵ်ႉၸႂ်ထူၼ်ႈဢဝ် ဢဝ်ပေၶႂ်ႈယွၼ်းတၵ်း ၸွင်ႇႁၵ်ႉၸႂ်ထူၼ်ႈဢဝ်။ ယႃႇပေဝႃႈၼမ်ႉသူလႃႇ မၼ်းပဵၼ်ၼမ်ႉဢီႈယႃႈသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ သူတ်းယဝ်ႉမေႃၵဝ် ဢၼ်ၼၢင်းသၢဝ်ဢၼ်လဝ်ႈလဝ်ႈ ပေမႃးထုၵ်ႇမႅၼ်ႈၸႂ်။ ၽႂ်ၶႂ်ႈၶိုၼ်ႈၼိပ်ႉပၢၼ်ႇ ၵိၼ်သမ်ႉမၼ်းလီလီ၊ ၽႂ်ၶႂ်ႈၶိုၼ်ႈမိူင်းၽီ ၵိၼ်ႁႂ်ႈၵဵင်းသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မီးၶႅပ်းထူဝ်ႇၼဝ်ႈ၊ တႃႇတေၵိၼ်ၵပ်းလဝ်ႈ မီးၼိူဝ်ႉၵႆႇထဝ်ႈ။ ၵိၼ်လဝ်ႈသိူဝ်းမႃး တႃဢွၼ်ႇၵေႃႈမူၼ်ႈမူၼ်ႈ ပဵၼ်ၽဵင်ႇၵူၼ်းႁဝ်းယဝ်ႉ။ ယႃႇပေဝႃႈၸၢႆးမဝ်း ႁဝ်းႁၵ်ႉယိင်းၼႃႇဢိူဝ်ႈ။ မၢၵ်ႇတႃၽိူဝ်ႇၸွမ်းၼင်ႇ လွင်ႈတၢင်းမႂ်းႁၢင်ႈလီ မဝ်ပေၶႂ်ႈယွၼ်းတၵ်း ၸွင်ႇႁၵ်ႉၸႂ်ထူၼ်ႈဢဝ် မဝ်ပေၶႂ်ႈယွၼ်းတၵ်း ၸွင်ႇႁၵ်ႉၸႂ်ၵိၼ်လဝ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉသူလႃႇၶႃႈၼေႃႈ ၼမ်ႉၵႂၢမ်းၸၢႆးငဝ်းလိူၼ် ၸႃႇတိၼမ်ႉလၼ်ႈ မိူင်းတႆးပွတ်းႁွင်ႇ မိူဝ်ႈလဵဝ်ၵေႃႈ ဝိၼ်ဝၢႆႇပွၵ်ႈမိူဝ်းၶိုၼ်း ပဵၼ်ၼမ်ႉလိၼ် ပဵၼ်ၼမ်ႉပဵၼ်လိၼ် ပဵၼ်ၼမ်ႉပဵၼ်ၾႆး ၶိုၼ်းယဝ်ႉၶႃႈ လူႉႁၢႆတၢႆၵႂႃႇပႅတ်ႈႁဝ်းယဝ်ႉၼေႃႈ ၼမ်ႉၵႂၢမ်းၸၢႆးငဝ်းလိူၼ် ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းပၢင်မၢၵ်ႇၽႃႉ တၢင်းၼိူဝ်လွႆ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်းထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလႆႈ ပေႃးၼႂ်းဝဵင်းၶႃႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၸၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ပရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၵူၼ်းတီႈပဵၼ်ၵူၼ်းလုၵ်ႈဝၼ်း သွၵ်ႈၵျႃႇဝၼ်းသုၵ်း တႃႇဝုၼ်ႇပုၼ်ႈၽွၼ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸႃႉၸိူဝ်းၼႆႉ ၼင်ႇႁိုဝ်တေထုၵ်ႇႁူမႅၼ်ႈၸႂ် တေႃႇၵၢမ်ႇၸတႃႇဝႃႇသၼႃႇ ၸူၵ်ႈလၢပ်ႈငိုၼ်းၶမ်း ဢုတ်ႉၸႃႇပိၵ်ႉၸေး တင်းၽူဝ်တင်းမေး တေလႆမႃးၼွင်းမႃး ၶိူဝ်းတႆးႁဝ်းၵဵဝ်ႇၸႃး ၵူၼ်းဝၼ်းသွၵ်ႈၵျႃႇ ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသၢႆတႃၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉမႃး ၵူဝ်းၵွႆႇတႆႈ တေလႆႈပုၵ်ႈၸေႃႇၶွင်တႄႉတႄႉၼၼ်ႉတႄႉ လႄႈလႂ်ပၢတ်ႈလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်။ ယူႇတၢင်းလၢၼ်ႇသွင် တီႈမီးၾႆးၶဵဝ်ၾႆးလႅင် တၢင်းပၼ်ႇမူၼ်း မႃးလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉပႃႇၵေႃႇလမ် ၸူမ်းၸွမ်းပီႈၼွင်ႉၵၢတ်ႇလူင်ၵဵင်းႁၢႆး ႁဝ်းၶႃႈတေပူႇၸေႃႇမႃးလႆႈ 7 ပီပၢႆဢေႃႈ ပေႃႈၸေးလေး ႁဝ်းၶႃႈႁၼ်ၽွၼ်းလီၼႃႇ ႁဝ်းၶႃႈၵႂႃႇပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ပႅၵ်ႉသမ်ႉဝႃႈ ပေႃႈၸေးလေးတေၶၢႆႉၵႂႃႇတီႈၼၼ်ႈ ၶၢႆႉၵႂႃႇတီႈၼႆႈသေတႃႉၼႆၵေႃႈ ႁဝ်းၶႃႈၸွမ်းၵႂႃႇပူႇၸေႃႇၶွင်တႄႉတႄႉယူႇတႃႇသေႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸူမ်းၸွမ်းၶႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ဝႃႇသၼႃႇပိူၼ်ႈထိုၵ်ႈ ၵုသူဝ်ႇထိုင် ပိူၼ်ႈလႆႈပူႇၸေႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းတၢင်းၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်းသေလႄႈ ယေႃးၵႃႇတၢင်းပဵၼ်ၽေးၶဵၼ်ၼၼ်ႉ တေလႆႈယူႇယၢၼ်ၵႆ ၸူမ်းၸွမ်းၶႃႈ။ ၸိူဝ်းၸႃႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တိုၵ်ႉလႆႈမႃးႁူပ်ႉထူပ်းၺႃး တိုင်ႇၵဵဝ်ႇၸႃး ၵၢမ်ႇၸတႃႇဝႃႇသၼႃႇ တိုၵ်ႉၽုၺ်ႇပၼ်ၼႆၵေႃႈ ယႃႇပေလိုမ်းၼေႃႈ ယႃႇပေၵႂႃႇၵႃႈၵိုတ်းၵိုတ်းၼေႃႈ ယႃႇပေႁႂ်ႈမၼ်းၶိုတ်းမၼ်းၶမ် တၢင်းၵျၢင်ႉၵမ်ၼပ်ႉယမ်ၼၼ်ႉ ပေႃးႁဝ်းမီးတၢင်းၸေႇၸေႇမေးမေး ၽူဝ်မေးဢၼ်ဝႃႈၼၼ်ႉ ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ဢမ်ႇၸႂ်ႈလႆႈဝႃႈ ၵဝ်ဢမ်ႇၶႂ်ႈႁဵတ်းဢႃႈ မိူဝ်ႈၼႆႉၵဝ်ၵေႃႈဢမ်ႇႁဵတ်း မိူဝ်ႈၽုၵ်ႈတေႁဵတ်းဢႃႈ ႁဵတ်းၵမ်းလဵဝ်ဢႃႈ ဢမ်ႇၵိုင်ႉၵၢင်ႉ ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တေလီတေထုၼ်း ဢမ်ႇလႆႈၼပ်ႉတွၵ်ႇယဝ်ႉ ၵမ်းလိုၼ်းသုတ်းမႃးၵေႃႈ ပၢၼ်ပဵၼ်ၵူၼ်းၵေႃႈ ၶွင်ႉၶွင်ႉၶမ်ၶမ်ၶႃႈၼေႃႈ။ မွင်တီႈမွင်တၢင်း ပိူၼ်ႈၸေႇၸေႇမေးမေး ၽူဝ်မေးမီးတၢင်းမၼ်ႈၵိုမ်း ၸွင်ႇႁၼ်ၶႃႈ ပိူၼ်ႈယုပ်ႈယွမ်းႁဝ်းတူဝ်းတွၼ်း ပိူၼ်ႈဢိုပ်းႁဝ်းမီးၵိၼ်ၶႃႈ။ မၼ်းပဵၼ်ၼင်ႇၼႆၶႃႈ သၽႃႇဝပၢၼ်ပဵၼ်ၵူၼ်း ၵမ်ႇၽႃႇလေႃးၵ မၼ်းပဵၼ်တူင်ႇမူၼ်း မိူၼ်ၼင်ႇမၢၵ်ႇၵေႃႇလုင်းၼႆႉ မၼ်းပၼ်ႇယူႇၵူႈမိူဝ်ႈၵူႈဝၼ်း တၢင်းပဵၼ်ယူႇမၼ်းမီးၶိုၼ်ႈမၼ်းမီးလူင်း။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ တၢင်းၵျၢင်ႉလီၵမ်လီ မၵ်းမၼ်ႈမၼ်ႈၵိုမ်းယူႇၼႂ်း ဢေႃးဝႃႇတတြႃး ၵဵဝ်ႇၸႃးလွင်ႈလႂ် ၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးၶဝ် တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်လဵင် ယဵပ်ႉၶူဝ်လဵင်ၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼႃႇ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈဢေႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ ဢၼ်ၼႆႉၵေႃႈ ယွၼ်းလွမ်မုၼ်တူၼ်ႈၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ။ မိူဝ်ႈၵႆႈၵေႃႈ ၵႂၢမ်းၵူၼ်းၸၢႆး မႃးယဝ်ႉသွင်ပုၵ်ႈၼေႃႈ။ ဢၼ်ၼႆႉၵေႃႈ ၵႂၢမ်းၼၢင်းယိင်း ပဵၼ်ၼၢင်းမူဝ်သႂ်ႁိူင်းၶႃႈ။ သေလၢႆၸၢႆးတႆး ၵိၼ်ယႃႈၽိၼ်ႇ ပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ်ၶႃႈ။ ၼၢင်းယိင်းပိူၼ်ႈၵေႃႈ ၶႂ်ႈလႆႈၽူဝ်တီႈလီ ဢမ်ႇပေႉၵိၼ်လုၵ်ႈၵိၼ်မေး ဢွၼ်ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ်ႁိူၼ်းယေး ႁဵတ်းဢၢင်ႈသၢင်ႈပွင်ယုၵ်ႉယွင်ႈ တၢင်းပဵၼ်ယူႇပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ၼႂ်းမၢၵ်ႇႁူဝ်ၸႂ်ၼၢင်းယိင်း ထိုင်လႆႈၶပ်ႉၶၢၼ်ႁွင်ႉဢွၵ်ႇမႃးပဵၼ်ၵႂၢမ်းဝႃႈ သေလၢႆၸၢႆးတႆး ၵိၼ်ယႃႈၽိၼ်ႇ သျႄးပၼ်ၼမ်ၼမ်ၶႃႈဢေႃႈ။ သေလၢႆ သေလၢႆ ပၢၼ်ၵူၼ်းၶိုၵ်ႉလူင် ပဵၼ်ၵူၼ်းၶီႈၵိၼ်ယႃႈၽိၼ်ႇ ၸၢႆးၵူၼ်းၼုမ်ႇၸၢႆး ၶႃႈ။ ၸူမ်းတႄႉတႄႉၶႃႈ ၵၼ်တေႃႇတေႃႇတေႃႇ ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းပၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈဢၢႆ တႃႈတွၼ်း ပုၼ်ႈၽွၼ်း ပီႈၼွင်ႉတၢင်းမိူင်းၽၢင် ပၢင်ၵႂၢႆး ၵၼ်တေႃႇတေႃႇၶႃႈ။ ပေႃးတၼ်းထွမ်ႇယိၼ်း ၵူႈမိူဝ်ႈၵူႈဝၼ်းၶႃႈ တေပိုတ်ႇၽုၺ်ႇပၼ် ၼင်ႇတေလႆႈတုၵ်းယွၼ်းဢုပ်ႇဢူဝ်း တိူင်ႇပၢင်ႇလႅၵ်ႈလၢႆႈတေႃႇၵၼ် ၵွပ်ႈပိူဝ်ႈဝႃႈ တၢင်းၵျၢင်ႉတၢင်းၵမ် ၼပ်ႉယမ် လႆႈပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ဢမ်ႇတႅမ်ႈႁႄ သၢမ်ပၢတ်ႈတေႃႇ 1 လိူၼ် ပေႃးၸေးလေး ၼၼ်ႉၼႃႇ ပိူၼ်ႈဢဝ်တၢင်းယုမ်ႇယမ်ၼပ်ႉယမ် ဢွၼ်ႁူဝ်ထူဝ်းတၢင်းလူင်းဢလၢင်း သၢင်ႈၵၢၼ်လီၵွင်မုင်းၵုသူဝ်ႇဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇလႆႈတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး ယူႇတီႈဝၢၼ်ႈသၼ်ပူးလိူၺ်း ၼႃႈၵျွင်းသီသုၽၼ်း တီႈပိူၼ်ႈမီးၶူဝ်းလူႇပႃးၼၼ်ႉ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းတႆးၵေႃႈ တႆႈမိူဝ်ႈၽုၵ်ႈၶႃႈ ဝၼ်းၸၼေႇ ဝၼ်းသဝ် ထီႉ 31 ၼႆႉ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပီႈၼွင်ႉတွင်ႇၵျီး လွႆလႅမ်ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင်မွၵ်ႇမႆႈ လၢႆးၶႃႈမိူင်းၵိုင်ဢေႃႈ ပုၵ်ႈၸေႃႇလႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႃႉၵႂႃႇၶၢႆ ၺႃးဝၼ်းၸၼေႇ ဝၼ်းသဝ်ၼႆၵေႃႈ ဢမ်ႇလီၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း လိူဝ်သေၼၼ်ႉၼုင်ႈလႆႈ ဢမ်ႇဝႃႈသီသွမ်ႇထဝ်ႈ သွမ်ႇၼုမ်ႇ မုၼ်ထဝ်ႈ မုၼ်ၼုမ်ႇ သီလႅင် သီၶွင်ႇ သီလိူင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းဢၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ႁဵတ်းၵႅင်ႈၸလမ်ၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ႁဵတ်းၵႅင်ႈၸလမ်ၼႂ်းၸႂ်တီႈၼႆႈ ဢမ်ႇၸႂ်ႈၽၢင်မေႃၽၢင်ဝၢၼ် ပိတ်းလုၵ်ႈပိတ်းမေး ဢွၵ်ႇႁိူၼ်းဢွၵ်ႇယေးၵႂႃႇ ဢမ်ႇၸႂ်ႈ။ ႁဵတ်းၵႅင်ႈၸလမ်ယူႇၼႂ်းၸႂ်ၵႃႈၼၼ်ႉၵူၺ်း။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 31 ၼႂ်းဝၼ်းလိုၼ်းသုတ်း လိူၼ်ႁူၺ်ႇထီႉ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမၼ်ႈဝၼ်းၵိုမ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပုၼ်ႉၼေႃႈ ယူႇမိူင်းၵလႃးပုၼ်ႉ ၸိုဝ်ႈဝႃႈ ၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး ဢိၼ်ႇတရိယ ၵူၺ်းၼႃႇဝႃႈ တေလီတေၵျႃႉ ပေႃးယူႇဝဵင်းၵဵင်းမႆႇ ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ။ ပီပိုင်ႈပီဢိင် ၵုမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈၵေႃႈလႆႈ ၽူႈၵိူတ်ႇ ၺႃးပီငူးဢွၼ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ ၵူၺ်းၼႃႇဝႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင် တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ။ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆပဵၼ်ပုၼ်ႈၽွၼ်းလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈလႆႈလီၼႃႇ။ တႃႇတီႈတေတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 9 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ဝၼ်းလီၼိမ်ပဵင်းၵေႃႈ ဢလူဝ်းလူဝ်း ပဵၼ်ဝၼ်းလွတ်ႈလႅဝ်းထႅင်ႈ။ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ႁူပ်ႉထူပ်းၺႃးဝၼ်းမႁႃႇသလေႃးၵ ပႃၶဝ်ႈသႆး ၶဝ်ႈငၢႆႈဢွၵ်ႇယၢပ်ႇ ၶဝ်ႈၼမ်ဢွၵ်ႇဢေႇ ဢူဝ်ႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းဢမရိသၸုၵ်ႈ တေၸႃႉပုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ သူးတွင်းတိူင်ႇ ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႇ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ပဵၼ်ဝၼ်းလႃႇၸႃႇ လွင်ႈၸုၵ်းလွင်ႈလၢပ်ႈပႃး သူးတွင်းတိူင်ႇၶႃႈ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈၸုၵ်းလၢပ်ႈ တေလႆႈငိုၼ်းၶမ်းၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ ၼင်ႇႁိုဝ်ႁဝ်းၶႃႈ တေလႆႈႁူပ်ႉထူပ်းၺႃး ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵႂႃႇၼႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ သၢႆႉၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူဝ်။ ၶေႃယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈမၢၵ်ႈ ၶႂ်ႈမီး ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ လႆႈၸႂ်ႉၸမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈပဵၼ်ပေႃႈၶၢမ်ႇမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈလႆႈဢမျၢတ်ႈၼမ်တွၼ်း ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ်ၼင်ႇၵူႈပွၵ်ႈပွၵ်ႈ မျွၵ်ႈပၼ်ၼင်ႇၵူႈပၢၼ်ပၢၼ် လုၵ်ႈလၢၼ်ၵေႃႈ ယႃႇပေလႆႈတိုဝ်ႉတၼ်းဝႃႈ ယၢပ်ႇၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢၢႆႈသိူဝ်ယႃႇၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႇလမ်ႇ လိၵ်ႈသႅၼ်လႅမ် ဢွမ်ၼမ်ႉမၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၾၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃႈၾၼ် သၢႆငၢၼ်းသဵင်ၸိုဝ်ႈလိုဝ်း လွင်ႈငမ်းသိုဝ်ႈမၼ်း သၢမ်တူၺ်းၼႆႉ ဝၢႆးၵိၼ်ယႃႈမႃး ပေႃးလႆႈပဵၼ် သၢႆယွမ်သင်ႇၵိၼ်ယႃႈ ၵွၼ်းပျွင်းလူင် လီယွၼ်ႉၵၼ်ႁၼ် သၢႆတႆးႁဝ်းၶဝ် ယႃႇၼႆႉဢမ်ႇပၼ်လွင်ႈၽွၼ်းလီ ၶီသႂ်ႇၶၼ်သႂ်ႇ ပေႃးသပ်းတိုတ်ႉ ယႃႇၽႂ်ပေႃးၵၢင်ဝေႇၵႆႇ ယႃႇပေယိူင်ႈ ဢၢႆႈသၢႆၵွၼ်းပျွင်းလူင်။